မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ တေဢွၼ်ပီႈၼွင်ႉၶဝ် မႃးလႄႇတူၺ်း ဝၢၼ်ႈယီႇပုၼ်ႇၼႆႉၶႃႈၼေႃႈ။ မိူင်းဝၢၼ်ႈၵျပၢၼ်ႇၼႆႉၶႃႈ။ ၵႂၢမ်းတႆးတႄႉ တေႁွင်ႉဝႃႈ ဝၢၼ်ႈၵျပၢၼ်ႇၼႆႉၶႃႈၼေႃႈ။ ၵႂၢမ်းပီႈၼွင်ႉထႆးၶဝ်တႄႉ ႁွင်ႉဝႃႈ ဝၢၼ်ႈယီႇပုၼ်ႇၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈ တေဢွၼ်ၵၼ်မႃးလႄႇတူၺ်းၼႆႉၶႃႈၼေႃႈ။ တေမီးသင်လၢႆလၢႆပွၵ်ႈၼႆႉၶႃႈၼေႃႈ။ ၶႃႈ ႁဝ်းၶႃႈ တေဢွၼ်ၵၼ်ၶဝ်ႈမိူဝ်းၼႂ်းပုၼ်ႉၼႆႉၶႃႈၼေႃႈ။ မိူဝ်းတူၺ်းတီႈၼႂ်းပုၼ်ႉ တေမီးသင်လၢႆလၢႆပွၵ်ႈ တေမီးသင်လၢႆၼႆႉၵေႃႈ တေပဵၼ်လၢၼ်ႉၵႃႇၾႄႇၼႆႉၶႃႈ လၢၼ်ႉၶေႃႇၾီႇၼႆႉၶႃႈၼေႃႈ။ မႃးၶႃႈ ပီႈၼွင်ႉၶဝ် တူၺ်းယၢဝ်းယၢဝ်း တူၺ်းၶႃႈ ၸွမ်းၵၼ်ယၢဝ်းယၢဝ်းၶႃႈၼေႃႈ။ ၵမ်းလဵဝ်လႆႈႁၼ်ဝႃႈ မီးသင်လၢႆလၢႆၼႆႉၶႃႈၼေႃႈ။ မႃးၶႃႈ မႃးၶႃႈ။ တၢင်းၼႂ်းပုၼ်ႉတႄႉ တေဢမ်ႇၶဝ်ႈၵႂႃႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းဢမ်ႇမီးၼေႃႈ။ ၼႆႉၶႃႈ ပေႃးဝႃႈႁဝ်းသိုဝ်ႉဝႂ်ၵၢတ်ႇယဝ်ႉ တေလႆႈမႃးၶၢမ်ႈလၢၼ်ႇၼႆႉၼႆႉၶႃႈၼေႃႈ။ ၶႃႈဝႂ်ၵၢတ်ႇမၼ်းတႄႉ ၵူၼ်းလူင်တႄႉ 130 ငိုၼ်းထႆးၼႆႉၶႃႈၼေႃႈ။ ပေႃးပဵၼ်လုၵ်ႈဢွၼ်ႇသမ်ႉ 30 ဝၢတ်ႇ ငိုၼ်းထႆးၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၶဝ်ႈမိူဝ်းလႄႇတၢင်းၼႂ်းၼႆႉၶႃႈၼေႃႈ။ ญี่ปุ่นค่ะ ญี่ปุ่นค่ะ ญี่ปุ่น ပေႃးပဵၼ်လုၵ်ႈဢွၼ်ႇၼႆႉ 30 ဝၢတ်ႇၶႃႈဢေႃႈ၊ ပေႃးပဵၼ်လုၵ်ႈလူင်ၼႆႉ 130 ၶႃႈ။ ဢဝ်မႄႈႁဝ်းပႆလႅဝ်ႉ ၼႆႉ ပေႃးဝႃႈ သၵုရႃႇၼႆႉ မႃးလႅဝ်ႉ မႃးတီႈၸၵ်ႉၼၼ်ႉ ၵေႃႈမီးသၵုရႃႇၼႃႇ။ ၶဝ်မီးဝတ်းႁႂ်ႈလႆႈ ၶဝ်မီးဝတ်းႁႂ်ႈလႆႈ။ ဢေႃႈ ၼႆႉၶႃႈ ပီႈၼွင်ႉၶဝ် ထိုင်ယဝ်ႉၼႆႉၶႃႈၼေႃႈ။ ၶႃႈၵႂႃႇပႆႇထိုင်သေၼႆႉၶႃႈၼေႃႈ၊ တိုၵ်ႉထိုင်တီႈၼႆႈဝႆႉၼႆႉၶႃႈၼေႃႈ။ ႁဝ်းမႃးလႄႇတူၺ်းၸွမ်းၵၼ်ယဝ်ႉၶႃႈၼေႃႈ။ မႃးၶႃႈ မႃးၶႃႈ။ ဝၢၼ်ႈၵျပၢၼ်ႇၼႆႉၶႃႈ ဝၢၼ်ႈၼႆႉ ဝၢၼ်ႈယီႇပုၼ်ႇၼႆႉၶႃႈ ဝၢၼ်ႈၼႆႉ ယီႇပုၼ်ႇ ယီႇပုၼ်ႇၼႆႉၶႃႈၼေႃႈ။ ၽႂ်ၶႂ်ႈႁၼ်ဝၢၼ်ႈယီႇပုၼ်ႇ ႁဝ်းမႃးလႄႇတူၺ်းၸွမ်းၵၼ်ယဝ်ႉၶႃႈၼေႃႈ။ ၼၼ်ႉ တၢင်းပုၼ်ႉတေပဵၼ်ၼွင်ၼမ်ႉ တၢင်းပုၼ်ႉတေပဵၼ်သူၼ်မွၵ်ႇၼႆႉၶႃႈၼေႃႈ။ တၢင်းၼႆႉ တီႈႁဝ်းမႃးမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ၼႆႉၶႃႈ တီႈပဵၼ်ႁိူၼ်းပဵၼ်ဝၢၼ်ႈၼႆႉၶႃႈၼေႃႈ။ ဢေႃႈ တီႈၼႆႈၵေႃႈ ပဵၼ်တီႈပိူၼ်ႈၶၢႆၶူဝ်းၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ပေႃးၶႂ်ႈလႆႈၵေႃႈ သိုဝ်ႉမိူဝ်းလႆႈယူႇၼႆႉၶႃႈၼေႃႈ။ ပိူၼ်ႈ တီႈၼႆႈ ပိူၼ်ႈဝၢင်းၶၢႆမူတ်းၶႃႈၼေႃႈ။ ၼႆႉၶႃႈ ပိူၼ်ႈ ဝၢင်းၶႃႈ ၼႆႉၶႃႈ ၼႆႉၶႃႈ ၵႃႇတူၼ်းၼႆႉၶႃႈၼေႃႈ ၵႃႇတူၼ်း ၼႆႉၶႃႈ ဢူဝ်ႈ လီၼႃႇၶႃႈၼေႃႈ ၵႃႇတူၼ်းၸိူဝ်းၼႆႉ ၼၼ်ႉ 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 ၼႆႉၶႃႈ ပႆႇၵၼ်လႆႈၵေႃႈ သိုဝ်ႉမိူဝ်းဝႆႉၶႃႈၼေႃႈ ၵူၼ်းၵျိူၵ်ႈၵႃႇတူၼ်းၶႃႈၼႃႇ ၼႆႉၶႃႈ ၼႆႉၶႃႈ တူဝ်သင် ၼၼ်ႉ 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 ဢူဝ်ႈ ၼၼ်ႉ တူဝ်ၼႆႉၶႃႈၼေႃႈ တူၺ်းၸွမ်းၵၼ်ၶႃႈၼေႃႈ တူၺ်းၸွမ်းၵၼ်ယၢဝ်းယၢဝ်းၶႃႈ ၼႆႉၼႃႇၶႃႈ။ ပေႃးဝႃႈႁဝ်းလႆႈမႃး ဝႆႉမႃးၼႆႉ ႁဝ်းလႆႈမႃးလႅၵ်ႈၼႆႉၶႃႈၼေႃႈ။ ၼႆႉၶႃႈ တူၺ်းၸွမ်းၵၼ်ယၢဝ်းယၢဝ်းၶႃႈၼႃႇ။ ဢေႃႈ ၼႆႉတေပဵၼ်ဝႂ်မၼ်း ဝႂ်လႅၵ်ႈမၼ်းၼႆႉၶႃႈၼေႃႈ။ ယႃႇႁႂ်ႈပူၼ်ႉ 80 ဝၢတ်ႇၼႆႉၶႃႈၼေႃႈ။ ပေႃးပူၼ်ႉ 80 ဝၢတ်ႇယဝ်ႉၵေႃႈ တေလႆႈထႅင်ႈငိုၼ်းၼႆႉၶႃႈၼေႃႈ။ ဝႂ်လႅၵ်ႈမၼ်းၼႆႉၶႃႈၼေႃႈ။ ပေႃးပူၼ်ႉ 80 ဝၢတ်ႇယဝ်ႉၵေႃႈ လႆႈလၢႆလၢႆဝႆႉၼႆႉၶႃႈၼေႃႈ။ ၼႆႉၶႃႈ တူၺ်းၸွမ်းၵၼ်ၶႃႈ တူၺ်းယၢဝ်းယၢဝ်းၶႃႈၼေႃႈ။ မီးထႅင်ႈတင်းၼမ်ၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၵႃႇတူၼ်းၼႆႉၶႃႈ။ ၵႃႇတူၼ်း ႁွႆႈသေႃး ႁွႆႈမၢၵ်ႇသေႃးၼႆႉၶႃႈၼေႃႈ။ ႁွႆႈၵၢပ်ႇသေႃးၵေႃႈလႆႈၼႆႉၶႃႈၼေႃႈ။ ၼႆႉၶႃႈ ၵႃႇတူၼ်း ႁွႆႈၵၢပ်ႇသေႃးၵေႃႈလႆႈ သေႃးယၢင် သေႃးလူတ်ႉ သေႃးသင်ႇၵေႇၼႆႉၵေႃႈလႆႈၶႃႈၼေႃႈ။ ၼႆႉၶႃႈ မီးၸႄႈၶႃႈၼေႃႈ။ မွၼ်ႁူဝ် သိူဝ်ႈၽႃႈၼႆႉၵေႃႈမီးၶႃႈၼေႃႈ။ ပဵၼ်ၶွင်ၵျႃႇပၢၼ်ႇၶႃႈၼေႃႈ။ ဢွၵ်ႇမႃးမိူင်းၵျႃႇပၢၼ်ႇ ဢွၵ်ႇမႃးမိူင်းၵျႃႇပၢၼ်ႇ ၼႆႉၶႃႈ ၶၢႆဝႆႉၼႆႉၶႃႈ။ ပႆႇၶႂ်ႈလႆႈဝႃႈ သိုဝ်ႉမိူဝ်ႈလႂ်ၼႆႉၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈ ၶိုၼ်ႈမႃးဝႆႉ မီးဝႆႉၼႂ်းႁိူၼ်းၼႆႉယဝ်ႉၼႆၶႃႈၼေႃႈ။ တူၺ်းလူင်းၵႂႃႇၼၼ်ႉ တႂ်ႈပုၼ်ႉၵေႃႈ တေႁၼ်ၼွင်ပႃၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ ယူႇဝႆႉၸၼ်ႉၼိုင်ႈယူႇၼႆၶႃႈၼေႃႈ။ ၵမ်းႁဝ်းၶႃႈ တေၶဝ်ႈမိူဝ်းတူၺ်းတၢင်းၼႂ်းပုၼ်ႉၶႃႈၼေႃႈ။ မႃးၶႃႈ ၼႆႉၵေႃႈ တေပဵၼ်ၼွင်ပႃၼႆၶႃႈ ႁၢင်ႈလီၼႃႇၶႃႈ။ ၼႆႉၵေႃႈ သီလိူင်ဝႆႉၼႆၶႃႈ။ တၢင်းၼႂ်းမၼ်းၼႆႉၶႃႈ တၢင်းၼႂ်းမၼ်းၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ႁၢင်ႈမွၵ်ႇၼႆၶႃႈၼေႃႈ။ ၼႆႉ ႁၢင်ႈၶူဝ်း ႁၢင်ႈၵူၼ်းယိပ်းပုၼ်ႇ ၶဝ်ၸပၢၼ်ႇၶဝ်ၼႆၶႃႈၼေႃႈ။ ၼႆႉၶႃႈ ဢၼ်ၼႆႉပဵၼ်ႁၢင်ႈလၢပ်ႇ ႁၢင်ႈသမုၼ်ၽႆးၶဝ်ၼႆၶႃႈၼေႃႈ။ ႁၢင်ႈပဵၼ်ၽၼ်းၵၼ်ၼႆၶႃႈၼေႃႈ။ လၢႆးယိပ်းပုၼ်ႇၼႆၶႃႈၼေႃႈ။ လၢႆးၸပၢၼ်ႇၼႆၶႃႈၼေႃႈ။ ၼႆႉၶႃႈ ၶီႇၶဵင်ႇၵၼ်ၼႆၶႃႈၼေႃႈ။ ၼႆႉၶႃႈ မိူၼ်ၼႆၶႃႈၼေႃႈ။ ဢေႃႈ ၵမ်းၼႆႉၵေႃႈ ႁဝ်းၶႃႈ ၶိုၼ်ႈမႃးဝႆႈၼႂ်းၸၼ်ႉသွင် ႁဝ်းၶႃႈ ၶိုၼ်ႈမႃးဝႆႈၽြႃးၼႆၶႃႈၼေႃႈ။ ၶိုၼ်ႈမႃးဝႆႈၽြႃး ၼႂ်းၸၼ်ႉသုတ်းၼႆႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ လူဝ်ႇၼႅတ်ႈဝႆႉၶႃႈၼႃႈ ထႆႇၼႅတ်ႈဝႆႉၶႃႈၼေႃႈ။ လႄႈၵေႃႈ ၶွင်ထႆႇၼႅတ်ႈၼိုင်ႈယဝ်ႉၶႃႈၼေႃႈ။ ၼႆႉၶႃႈ မႃး ၽယၢမ်းႁႃမွင်းၼႆႉ ပိူၼ်ႈပိၵ်ႉယဝ်ႉၼႆၶႃႈၼေႃႈ။ ၽယၢမ်းႁႃမွင်းၵၢင်ၶမ်ႈၶႃႈၼေႃႈ ပိူၼ်ႈပိၵ်ႉ။ ၽႂ်ၶႂ်ႈမႃးၵေႃႈ ၽႂ်ၶႂ်ႈမႃးလႄႇႁိုင်ၵေႃႈ လူဝ်ႇမႃးၸဝ်ႉဢိတ်းၶႃႈၼေႃႈ။ ၽႂ်ၶႂ်ႈမႃးလႄႇႁိုင်ၼႃႇ ႁဝ်းၶႃႈမႃးၼႆႉ မႃးထိုင်ၶႃႈ မႃးထိုင်ၼႆႉ ပေႃးတေလႆႈႁႃမွင်းၵေႃႈလႆႈ ၼႅတ်ႈလႄႇ ၼႅတ်ႈထႆႇၶႃႈၼႃႇ ၼႆႉၶႃႈ။ ႁဝ်းၶႃႈတေယွၼ်းဝႆႈၽြႃးၶႃႈ ယွၼ်းသူးဝႆႈၽြႃးၶႃႈၼေႃႈ။ လႆႈမႃးလႄႇတူၺ်းၼႆႉ တၢင်းၼႆႉၼႆႉၶႃႈၼေႃႈ။ တၢင်းၼႆႉတေမီးပိူၼ်ႈၶၢႆၶူဝ်းထႅင်ႈၼႆႉၶႃႈၼေႃႈ။ ၶၢႆတၢင်းၵိၼ်ယီႈပုၼ်ႇ ၶၢႆတၢင်းၵိၼ်ယီႈပုၼ်ႇၼႆႉၶႃႈၼေႃႈ တၢင်းၵိၼ်ၵျပၢၼ်ႇၼႆႉၶႃႈၼေႃႈ ၼႆႉၶႃႈ။ တင်းသွင်ၾင်ႇၼႆႉ တေပဵၼ်ပိူၼ်ႈၶၢႆတၢင်းၵိၼ်ၼႃႇ ၶၢႆၶူဝ်းႁႃႉ ၸိူင်ႉၼႆၶႃႈၼေႃႈ။ ၼႆႉၶႃႈ မႃးတူၺ်း မႃးလႄႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ မိူဝ်ႈလဵဝ်ၵေႃႈ ယၢမ်း 5 မူင်းယဝ်ႉၼေႃႈ၊ 5 မူင်းၵေႃႈ တိၵ်းမူတ်းယဝ်ႉၶႃႈၼေႃႈ။ ပေႃးမႃး 5 မူင်းၼႆႉ ဢမ်ႇလႆႈၵိၼ်တူၺ်းယဝ်ႉၶႃႈ၊ တၢင်းၵိၼ်ယီႈပုၼ်ႇၼႆႉ တၢင်းၵိၼ်ၵျပၢၼ်ႇၶႃႈၼေႃႈ၊ ဢမ်ႇလႆႈၵိၼ်ယဝ်ႉၶႃႈၼေႃႈ။ ၵွပ်ႈဝႃႈ ၶၢဝ်းၼႆႉ မၼ်းပိၵ်ႉယဝ်ႉၶႃႈၼေႃႈ၊ 5 မူင်း ၶၢဝ်းၼႆႉ မၼ်းပိၵ်ႉမူတ်းယဝ်ႉၶႃႈၼေႃႈ။ ၸွမ်းယဝ်ႉၼႆႉ မၼ်းပိၵ်ႉယဝ်ႉၶႃႈၼေႃႈ။ ပေႃးဝႃႈၶဝ်ၵႂႃႇတၢင်းၼႂ်းၼႆႉ တေလႆႈသိုဝ်ႉဝတ်ႉဢႃႈ ၼင်ႇၵေႃႈ ၵၢတ်ႉၼႆႉၼႃႇၶႃႈၼေႃႈ၊ ၵၢတ်ႉ ၵူၼ်းလူင်ၼႆႉ 130 ဝၢတ်ႇ ငိုၼ်းထႆးၼႆႉၶႃႈၼေႃႈ။ လုၵ်ႈဢွၼ်ႇသမ်ႉ 30 ဝၢတ်ႇၼႆႉၶႃႈၼေႃႈ။ ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈ။ မီးတင်း ၸႄႈပရႃးၵၢၼ်ႇၼႆႉၶႃႈၼေႃႈ။ ၼႆႉၼႆႉၶႃႈၼေႃႈ ၸႄႈပရႃးၵၢၼ်ႇၼႆႉၶႃႈ ၸႄႈပရႃးၵၢၼ်ႇ ဝၢၼ်ႈယီႇပုၼ်ႇၼႆႉၶႃႈၼေႃႈ။ မႃးလႄႇ မႃးလႄႇလႆႈၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၼွၵ်ႈမၼ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉပဵၼ်တၢင်းၼွၵ်ႈၶႃႈၼေႃႈ။ တေပဵၼ်ၼႃႈလၢၼ်ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ တၢင်းၼွၵ်ႈၼႆႉၵေႃႈ ပိူၼ်ႈႁဵတ်းဝႆႉႁၢမ်းၼႆႉၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ တၢင်းၼွၵ်ႈၼႆႉ ၼႆႉတေပဵၼ်တီႈၶိုၼ်ႈလူတ်ႉၶိုၼ်ႈၵႃးၼႆႉၶႃႈၼေႃႈ။